မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 25 လိူၼ်ထူၼ်ႈ 4 ပီ 2026 ယၢမ်းၵၢင်ၼႂ် တေလႆႈဝႃႈ ၵၢင်ဝၼ်းၼႃႇၶႃႈၼေႃႈ 11 မူင်းၶိုင်ႈၼႆႉၶႃႈ ႁူပ်ႉထူပ်းတင်းၶႃႈႁဝ်း ပႃႈၼၢင်းၶႃႈ။ ယူႇမိူဝ်ႈၼၼ်ႉၶႃႈ ဝၼ်းမိူဝ်ႈၼႆႉ ႁဝ်းၶႃႈမႃးထွမ်ႇတူၺ်း မိၼ်းဢွင်ႇလၢႆႇ ၸွမ်ၸိုင်ႈယိုတ်းမိူင်း ပိုၼ်ၽၢဝ်ႇငဝ်းလၢႆးၶိုၵ်ႉၶၵ်ႉမိူင်းတႆး ပႃး 15 ၸႄႈဝဵင်း။ လွင်ႈၼႆႉတႄႉၵေႃႈ ၶႃႈလႆႈၵႂႃႇပၼ်ႁူ ႁူမူတ်းယဝ်ႉ ၵူၺ်းၵႃႈဝႃႈ လွင်ႈၽူႈတွႆႇႁွၵ်ႈတႅမ်ႈဝႆႉတႄႉၵေႃႈ မၼ်းပႃးလွင်ႈပၢႆးႁၼ်ၼႂ်းၵၢၼ်မိူင်းၼႆႉ ႁဝ်းၶႃႈမႃးထွမ်ႇၸွမ်းၵၼ်တူၺ်း။ ဝၼ်းထီႉ 23 လိူၼ်ထူၼ်ႈ 4 ပီ 2026 ယၢမ်းၵၢင်ၶမ်ႈ ၸွမ်ၸိုင်ႈမိၼ်းဢွင်ႇလၢႆႇ ဢၼ်လုၵ်ႉတီႈသိုၵ်းမၢၼ်ႈယိုတ်းမိူင်းႁေ ၶိုၼ်ႈမႃးၼႆႉ ပိုၼ်ၽၢဝ်ႇဢွၵ်ႇပဵၼ်တၢင်းၵၢၼ် တင်းသဵင်ႈ 60 ၸႄႈဝဵင်း ၼႂ်းၵဝ်ႈၸႄႈတိူင်းလႄႈၸႄႈမိူင်း ႁူမ်ႈပႃးၸႄႈဝဵင်းၼႂ်းၼႃႈတီႈသိုၵ်းရၶႅင်ႇၵုမ်းၵမ်။ ၵွၼ်ႇၼႃႈပၢင်လိူၵ်ႈတင်ႈပွမ်ၼႆႉ သိုၵ်းမၢၼ်ႈယိုတ်းမိူင်း ပိုၼ်ၽၢဝ်ႇၵိုတ်းဝႆႉငဝ်းလၢႆးၶိုၵ်ႉၶၵ်ႉသေ ၸတ်းႁဵတ်းၶိူင်ႈပွင်ပၢင်လိူၵ်ႈတင်ႈႁႂ်ႈယဝ်ႉတူဝ်ႈ ၶွတ်ႇၽွတ်ႈၸုမ်းလူင်ပွင်ၸိုင်ႈ ၸတ်းၶၢႆႉလၢႆႈႁွင်ႈၵၢၼ်လႄႈ ၶႃႈႁၢပ်ႇၵၢၼ်ၶုၼ်ႁႂ်ႈယဝ်ႉတူဝ်ႈၼၼ်ႉယဝ်ႉ ၶိုၼ်းသိုပ်ႇပိုၼ်ၽၢဝ်ႇဢွၵ်ႇသဵၼ်ႈမၢႆၸႄႈဝဵင်း ငဝ်းလၢႆးၶိုၵ်ႉၶၵ်ႉထႅင်ႈၵမ်းၼိုင်ႈ ပဵၼ်ၵမ်းဢွၼ်တၢင်းသုတ်း။ ၽူႈလူင်ႉလႅၼ်ႇၵၢၼ်မိူင်း မိူင်းတႆးလႄႈမိူင်းႁူမ်ႈတုမ် ထတ်းသၢင်လၢတ်ႈၼႄတီႈၽူႈတွႆႇႁွၵ်ႈဝႆႉဝႃႈ ၶႃႈထၢင်ႇတႄႉ ပိူင်ယႂ်ႇၶဝ်တေလေႃႇတိုၵ်းၾၢႆႇရၶႅင်ႇ ၵွပ်ႈမၼ်းလွင်ႈငိုတ်ႈလွင်ႈပၢၼ်ႇပွင် ၽွင်းငမ်းၶဝ်ႁၢဝ်ႈႁႅင်း။ မိူင်းတႆးပွတ်းႁွင်ႇတႄႉၵေႃႈ ဢေႃးၸႃႇမိူင်းၶႄႇႁူမ်ႇငမ်းၸွႆႈလႄႈ ၶဝ်ဢမ်ႇတၢပ်ႈမႆႈၸႂ်လူင်လၢင်။ ၵူၺ်းၵႃႈ ပေႃးပိူင် 2008 ဝႃႈသေ တေလႆႈၸႂ်ႉၸုမ်းလွႆၶႄႇၵဝ်ႈၵၢင်ႉ ထွႆပၼ်ၼႃႈတီႈ ၸိူဝ်းဢမ်ႇၸႂ်ႈၼႂ်းၶွပ်ႇၼႃႈလိၼ်ၽွင်းငမ်း ႁင်းၶေႃၶဝ်ၼၼ်ႉယူႇ လၢတ်ႈဢမ်ႇထွမ်ႇၸိုင် ၸၢင်ႈပဵၼ်ပၢင်တိုၵ်းၼႆၶႃႈ။ ၼႂ်း 60 ၸႄႈဝဵင်း ဢၼ်ပိုၼ်ၽၢဝ်ႇငဝ်းလၢႆးၶိုၵ်ႉၶၵ်ႉထႅင်ႈ ပွၵ်ႈၵမ်းႁႅၵ်ႈဝၢႆးလင် မိၼ်းဢွင်ႇလၢႆႇ လႆႈၶိုၼ်ႈပဵၼ်ၸွမ်ၸိုင်ႈၼႆႉ ဢမ်ႇပႃးၼႃႈတီႈသိုၵ်းဝႃႉ UWSA ၵုမ်းၵမ်သေ သမ်ႉသႂ်ႇဝႆႉပႃးၼႃႈတီႈတပ်ႉသိုၵ်းမိူင်းလႃး NDAA တင်းတပ်ႉသိုၵ်းၵဝ်ႈၵၢင်ႉ MNDAA ၵုမ်းၵမ်ဝႆႉ။ မိူၼ်ၼင်ႇ ၸႄႈဝဵင်းၼမ်ႉတူႈ မၢၼ်ႈပဵင်း ၵူတ်ႉၶၢႆ ၼမ်ႉၶမ်း သႅၼ်ဝီ ၵုၼ်လူင် ၼမ်ႉသၼ်ႇ မၢၼ်ႈတူင်ႈ ႁူဝ်ပၢင်ႇ ၵၢတ်ႇၵဝ်ႇ လဝ်ႉၵၢႆး ၵွင်းၸၢင်ႉ မိူင်းမိတ်ႈ ၵျွၵ်ႉမႄး သီႇပေႃႉ လႄႈ မိူင်းလႃး ၸဵမ်ၸိူဝ်းၼႆႉ။ ငဝ်းလၢႆးၶိုၵ်ႉၶၵ်ႉၼႆႉ မီးဢႃႇယုႁိုင်ၶၢဝ်းတၢင်း 90 ဝၼ်း။ ၼႂ်းၸႄႈတိူင်းလႄႈၸႄႈမိူင်း ဢၼ်ထုၵ်ႇပိုၼ်ၽၢဝ်ႇဝႆႉၼႆႉတႄႉၵေႃႈ ဝဵင်းၼႂ်းမိူင်းတႆး ပႃးၼမ်လိူဝ်သေပိူၼ်ႈသုတ်းထီႉၼိုင်ႈ။ ၼမ်တီႈသုတ်းတႄႉၵေႃႈ ယွၼ်းၼွမ်းၶႃႈ ၼမ်ထီႉသွင်ၵေႃႈ တေပဵၼ်ၸႄႈမိူင်းရၶႅင်ႇ ပႃး 14 ၸႄႈဝဵင်း၊ ၸႄႈမိူင်းၶၢင် ပႃးႁႃႈၸႄႈဝဵင်း၊ ၸႄႈမိူင်းယၢင်းလႅင် ပႃးသၢမ်ၸႄႈဝဵင်း၊ ၸႄႈမိူင်းယၢင်းၽိူၵ်ႇ ပႃးသွင်ၸႄႈဝဵင်း၊ ၸႄႈမိူင်းၶျၢင်း ပႃးၸဵတ်းၸႄႈဝဵင်း၊ တိူင်းၸႄႈၵႅင်း ပႃးပႅတ်ႇၸႄႈဝဵင်း လႄႈ တိူင်းမၵူၺ်း ပႃးႁႃႈၸႄႈဝဵင်း၊ တိူင်းဝဵင်းလိူဝ်ႇ မၼ်းတလေး ပႃးၼိုင်ႈၸႄႈဝဵင်း ဝႃႈၼႆၶႃႈ။ လိူဝ်ၼၼ်ႉၵေႃႈ မိၼ်းဢွင်ႇလၢႆႇ လႆႈၸႂ်ႉတိုဝ်းလၵ်းမိူင်း 2008 ဢၼ်ပဵၼ်ၾိင်ႈမိူင်း မတ်ႉတႃႇၼႆၶႃႈၼႃႇ၊ ၶႂ်ႈဝႃႈလႆႈ ပုတ်ႉမၶႃႈၼေႃႈ 413 မၢႆၶႃႉၶူၺ်းၼၼ်ႉသေၵေႃႈ ယုၵ်ႉဢဝ်ၵၢၼ်ၽွင်းငမ်း ၵၢၼ်တႅပ်းတတ်းတြႃး ၵၢၼ်တတ်းသိၼ် ၸႄႈဝဵင်းၸိူဝ်းၺႃးပိုၼ်ၽၢဝ်ႇ ငဝ်းလၢႆးၶိုၵ်ႉၶၵ်ႉဝႆႉ တႃႇ 3 လိူၼ်ၼၼ်ႉ ပၼ်တီႈၸွမ်သိုၵ်းမၢၼ်ႈၵေႃႉမႂ်ႇ ဢၼ်တၢမ်တူဝ်မၼ်း မွပ်ႈဢၢပ်ႈပၼ်ဢႃႇၼႃႇ ဢမ်ႇၼၢတ်ႈဝႆႉပၼ်ၼၼ်ႉထႅင်ႈ။ ယွၼ်ႉသိုပ်ႇပိုၼ်ၽၢဝ်ႇဝႆႉဝႃႈ ႁႂ်ႈပဵၼ်ပိုၼ်ႉတီႈသိုၵ်းၵုမ်းၵမ်ၽွင်းငမ်းလႄႈ ၸႄႈဝဵင်း 60 ၸိူဝ်းၼႆႉ ယူႇၼႂ်းငဝ်းလၢႆးၶိုၵ်ႉၶၵ်ႉၼၼ်ႉ ၸွမ်းၼင်ႇလၵ်းမိူင်း 2008 ၸိုင် မီးလိူင်ႈဝႆႉ 23 ဢၼ်လႄႈ တေလႆႈၶိုၼ်ႈလုမ်းတြႃးသိုၵ်းသေၼမ်လႄႈ တေလႆႈၵူတ်ႇထတ်းၵႂႃႇထႅင်ႈယူႇ ဝႃႈၼႆၶႃႈ။ ၾိင်ႈမိူင်း မတ်ႉတႃႇ 412 ၵၸီး မတ်ႉတႃႇ 413 လႄႈ မတ်ႉတႃႇၽႄ မၢႆၶႃႉ ဢၼ်ပႃးၼႂ်းလၵ်းမိူင်း 2008 ၼၼ်ႉ ၽွင်းပႃႇတီႇၼူၵ်ႉယုင်း NLD ဢွင်ႇပႄႉပၢင်လိူၵ်ႈတင်ႈၽူႈၼမ်း ၼႂ်းလူင်ပွင်ၸိုင်ႈ ၼႂ်းသၽႃး ၶတ်းၸႂ်တႃႇယႃႉဢွၵ်ႇပႅတ်ႈ ႁႂ်ႈပဵၼ်တၢင်းၵၢၼ်ယူႇသေတႃႉ သဵင်ၵၢင်ၸႂ် ၽူႈတႅၼ်းၽွင်းသၽႃး ၸိူဝ်းၵမ်ႉထႅမ်ႁၼ်လီတႃႇယႃႉဢွၵ်ႇပႅတ်ႈၼၼ်ႉ ဢမ်ႇပူၼ်ႉ 75% လႄႈ ဢမ်ႇဢွင်ႇမၢၼ်မႃးၼႆၶႃႈၼႃႇ။ ၼႆႉၵေႃႈပဵၼ်ၶၢဝ်ႇထႅင်ႈႁူဝ်ၼိုင်ႈၼႆၶႃႈၼေႃႈ။ ႁူမ်ႈဝႃႈ မိူင်းတႆးပွတ်းႁွင်ႇႁဝ်းၶႃႈၼၼ်ႉ ဝဵင်းသီႇပေႃႉလႄႈ ၵျွၵ်ႉမႄး လႆႈၸတ်းႁဵတ်းၵႂႃႇ ပႃးတင်းဝဵင်းမူႇၸေႊၶႃႈၼေႃႈ၊ ၸတ်းႁဵတ်းၵႂႃႇပၢင်လိူၵ်ႈတင်ႈႁေ မီးတႅၼ်းၽွင်း တၢင်တူဝ်ၵူၼ်းမိူင်း ၶဝ်ႈၵႂႃႇ လႆႈၶိုၼ်ႈၵႂႃႇ ၶဝ်ႈႁူမ်ႈသၽႃး ၼႂ်းၸၼ်ႉၸႄႈမိူင်း ဝႃႈၼႆသေတႃႉၵေႃႈ ငဝ်းလၢႆးၶိုၵ်ႉၶၵ်ႉၼႆႉ ဢွၵ်ႇမႃးၵေႃႈ ပွင်ႇဝႃႈ ယင်းတိုၵ်ႉတေပဵၼ်သိုၵ်း သိုပ်ႇဢုပ်ႉပိူင်ႇၽွင်းငမ်းႁဝ်း လူၺ်ႈဢဝ်လၢႆးတၢင်းသိုၵ်းၼၼ်ႉၶႃႈၼႃႇ၊ ပႃးၸဵမ်လုမ်းတႅပ်းတတ်းတြႃး လႄႈ ပိူင်ဢုပ်ႉပိူင်ႇၵူႈမဵဝ်းမဵဝ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ထႅင်ႈႁူဝ်ၼိုင်ႈၼႆၶႃႈ။ ၶၢဝ်ႇဢၼ်လၢၵ်ႇလၢႆးထႅင်ႈတႄႉၵေႃႈ တေဢမ်ႇပႆႇပေႃးမီးသင်၊ ၵူၺ်းၵႃႈဝႃႈ ၼႂ်းမိူင်းထႆး ၽၢႆႇၾိင်ႈၾႃႉ ပိုၼ်ၽၢဝ်ႇဢွၵ်ႇမႃးဝႃႈ မိူင်းထႆးတွၼ်ႈၼိူဝ် တႄႇဢဝ်ၵဵင်းမႆႇ ၵဵင်းႁၢႆး ၽယဝ်း ၸိူဝ်းၼႆႉၵေႃႈ ႁႂ်ႈၾၢင်ႉ ၽႃႇယု လူမ်းလႅင်ႉၼႆၶႃႈၼႃႇ၊ ၽႃႇယုၶၢဝ်းမႆႈ လူမ်းလႅင်ႉၶၢဝ်းမႆႈ တေၸၢင်ႈပတ်ႉပဝ်ႇၶဝ်ႈထိုင် လူမ်းႁႅင်း ၾူၼ်တူၵ်းႁႅင်း မၢၵ်ႇႁဵပ်းတေပႃးၼႆၶႃႈ။ ႁႂ်ႈၾၢင်ႉၵိင်ႇမႆႉႁၵ်း ၽႃႉၽႃႇ ၽႃႉမႅပ်ႈ ၸိူဝ်းၼႆႉၼႆၶႃႈၼႃႇ။ ၼႆႉၵေႃႈ ထႅင်ႈႁူဝ်ၼိုင်ႈၼႆၶႃႈၼေႃႈ။ လိူဝ်ၼၼ်ႉတႄႉၵေႃႈ ႁဝ်း ႁဝ်းၶႃႈဢမ်ႇပႆႇလႆႈႁၼ်ၶၢဝ်ႇ ဢၼ်တေလႆႈဝႃႈလၢၵ်ႇလၢႆး တႄႉတႄႉဝႃႈဝႃႈ မၼ်းတိုၵ်ႉမိူၼ်မိူဝ်ႈဝႃးၵူၺ်းၼႆၶႃႈၼေႃႈ။ မီးၶၢဝ်ႇၶမ်းသႅင်ငၢဝ်းတႅမ်ႈမႃးလွင်ႈဝႃႈ ပီႈၼွင်ႉၸဝ်ႈႁႆႈၸဝ်ႈသူၼ် ၼႂ်းမိူင်းတႆးပွတ်းၸၢၼ်း လူႉသုမ်း ယွၼ်ႉပိူဝ်ႈဝႃႈ ၽုၵ်ႇဢႃႇလူးၼႆၶႃႈၼေႃႈ၊ မၼ်းၶိူဝ်ၶႃႈၼႃႇ၊ ႁူဝ်မၼ်းၶိူဝ် ၵႂၢမ်းတႆးႁဝ်းတႄႉၵေႃႈ ႁွင်ႉဝႃႈမၼ်းၶိူဝ်ၼႆၶႃႈၼေႃႈ။ ၶၢႆဢမ်ႇလႆႈၶၼ်မၼ်းသေဢိတ်းၼႆၶႃႈၼႃႇ။ ဝၢႆးသေ ၶိင်ႇၶုတ်းဢႃႇလူး မၼ်းၶိူဝ်ဢွၵ်ႇမႃးယဝ်ႉၵေႃႈ ၵႃႈၶၼ်မၼ်းၼႆႉ တူၵ်းတႄႉတူၵ်းဝႃႈၼႆၶႃႈၼေႃႈ။ ၼိုင်ႈၸွႆႉၼႆႉ ၶၢႆလႆႈယူႇၼႂ်းၵႄႈ 1800 တေႃႇထိုင် 2300 ၵူၺ်းၼႆၶႃႈ။ ဢၼ်လႆႈလူင်းတိုၼ်းဝႆႉ ၵႃႈၼမ်ႉမီႇၼမ်ႉမၼ်း ၵႃႈႁႅင်းၵူၼ်း ၵူႈၸိူဝ်ႉၵူႈလွင်ႈၸိူဝ်းၼႆႉ ဢမ်ႇလႆႈၶိုၼ်းသင်သေမဵဝ်းၼႆၶႃႈၼေႃႈ။ တီႈတႄႉမၼ်း တီႈဢႄႇသုတ်း လူဝ်ႇလႆႈယူႇမွၵ်ႈ ၼိုင်ႈၸွႆႉ 3000 ၼႆၶႃႈၼႃႇ။ ၼႆႉၵေႃႈမၼ်း တေလႆႈဝႃႈ ၶၼ်မၼ်းပေႃးတႄႉပေႃးဝႃႈ မိူဝ်ႈပီပူၼ်ႉမႃးၼၼ်ႉ ယင်းၶၢႆလႆႈယူႇ ၼိုင်ႈၸွႆႉ 7000 ၼႆၶႃႈ။ ၵူၺ်းၵႃႈ ထိုင်မႃးပီၼႆႉ ႁဵတ်းသင်ၵေႃႈဢမ်ႇႁူႉၼႆၶႃႈၼႃႇ၊ ၵိုင်ႉၵၢင်ႉ ဢမ်ႇမီးၵူၼ်းၶႂ်ႈသိုဝ်ႉၼႆၶႃႈၼေႃႈ။ ၼႆႉၵေႃႈလႆႈဝႃႈ လွၵ်းၵၢတ်ႇၼႂ်းမိူင်းတႆးႁဝ်းၶႃႈၼႆႉ တေလႆႈဝႃႈမၼ်း လူႉသုမ်းယူႇလၢႆပႃႈလၢႆၽၢႆႇၶႃႈၼႃႇ။ ဢမ်ႇၸႂ်ႈဝႃႈမီးဢႃႇလူးမၼ်းၶိူဝ်ၵူၺ်းၼႆၶႃႈ။ မိူဝ်ႈပူၼ်ႉမႃးၼၼ်ႉ ၽၵ်းၵၢတ်ႇလုင်းဝႃႈ ၽၵ်းၵၢတ်ႇၶၢဝ်ဝႃႈ ၸိူဝ်းၼႆႉၵေႃႈသုမ်း လၢႆဢၼ်လၢႆမဵဝ်း ပႃးၸဵမ်မၢၵ်ႇၽိတ်ႉသင်သင်ၼႆၶႃႈၼေႃႈ။ ဢၼ်ဢွၵ်ႇၼႂ်းမိူင်းတႆးပွတ်းၸၢၼ်းၵမ်ႈၼမ် ဢမ်ႇလႆႈၵႃႈၶၼ်သင် လီသေမဵဝ်း သုမ်းတင်းပီတင်းလိူၼ် ပႃးၸဵမ်ၶဝ်ႈၵၢပ်ႇ ၶဝ်ႈၶႄႇၼႆၶႃႈၼေႃႈ။ ဢၼ်ၼၼ်ႉၵေႃႈပဵၼ်ထႅင်ႈႁူဝ်ၼိုင်ႈၼႆၶႃႈ။ ၶၢဝ်ႇမႄႈၶွင်တႅမ်ႈဝႆႉႁူဝ်ၼႆႉၵေႃႈ လီသူၼ်ၸႂ်ၶႃႈၼႃႇ။ တေလႆႈဝႃႈ တႃႇရႅၵ်ႉတႃႇၼႆၶႃႈၼေႃႈ ၽူႈၸတ်းၵၢၼ်ၶွမ်ႇပၼီႇ ဢၼ်မႃးပူၵ်းတင်ႈၶွမ်ႇပၼီႇ ၼႂ်းမိူင်းတႆးပွတ်းႁွင်ႇႁဝ်းၶႃႈဝႆႉ တင်းၼမ်တင်းလၢႆၸိူဝ်းၼၼ်ႉၼႆၶႃႈၼႃႇ။ ပပ်ႉယေးငိုၼ်း ပပ်ႉၽွမ်ႇငိုၼ်း ဢၼ်ႁဵတ်းဝႆႉတီႈယေးငိုၼ်းၸိူဝ်းၼၼ်ႉလႄႈ မၢႆပၢတ်ႉသပွတ်ႉၶဝ်ၸိူဝ်းၼႆႉ ထုၵ်ႇႁႄႉႁၢမ်ႈဢိုတ်းပိၵ်ႉဝႆႉ တင်းၼမ်တင်းလၢႆဝႃႈၼႆၶႃႈ။ ပႃးၸဵမ်ၶွမ်ႇပၼီႇ ဢၼ်ၸိုဝ်ႈဝႃႈ Shan Northern Region Public Development Company Limited ၼႆၶႃႈၼေႃႈ။ ၶွမ်ႇပၼီႇဢၼ်ၼႆႉၼႆၶႃႈ ၺႃးဢိုတ်းပိၵ်ႉၵႂႃႇ ပပ်ႉယေးငိုၼ်းၶဝ် တင်း 10 ၵေႃႉ ပႃးၸဵမ်ပပ်ႉၶၢမ်ႈမိူင်း ပၢတ်ႉသပွတ်ႉၶဝ်ၼႆၶႃႈၼႃႇ။ ဢၼ်ၼႆႉၵေႃႈ လႆႈဝႃႈလၢၵ်ႇလၢႆးထႅင်ႈႁူဝ်ၼိုင်ႈၼႆၶႃႈၼေႃႈ။ ယွၼ်ႉသင်လႄႈ လႆႈဢိုတ်းပိၵ်ႉၵႂႃႇ ပႃးၸဵမ်ပၢတ်ႉသပွတ်ႉ ပႃးတင်း ပပ်ႉၽွမ်ႇငိုၼ်း ပပ်ႉယေးငိုၼ်း တီႈဢၼ်ၽုၺ်ႇဝႆႉၸိူဝ်းၼၼ်ႉၼႆၶႃႈၼႃႇ။ ၶွမ်ႇပၼီႇဢၼ်ၼႆႉတႄႉၵေႃႈ ၼႂ်းမိူင်းတႆးပွတ်းႁွင်ႇ ႁဵတ်းဝႆႉလၢႆမဵဝ်းၼႆၶႃႈၼႃႇ။ ၵၢၼ်ငၢၼ်းၵဵဝ်ႇၵပ်းလူၺ်ႈပၢႆးၽုၵ်ႇသွမ်ႈၼႆၶႃႈၼေႃႈ၊ ၵၢၼ်ၵႃႉၶၢႆတီႈလႅၼ်လိၼ်၊ ၵၢၼ် တေလႆႈဝႃႈ ထူဝ်ႇရိတ်ႉ ၸိူဝ်းၼႆႉၶႃႈၼႃႇ။ ဢၼ်ဢွၵ်ႇၶၢဝ်းတၢင်းသင်သင် ယဝ်ႉၵေႃႈ ပႃးထႅင်ႈလွင်ႈၵေႃႇသၢင်ႈဢိတ်းဢွတ်းၼႆၶႃႈၼေႃႈ။ တႄႇဢဝ်လိူၼ်ဢေႇပရႄႇ ပီ 2026 ၼႆႉသေၼႆၶႃႈ ၽူႈၸတ်းၵၢၼ် 10 ၵေႃႉ ဢၼ်ၶဝ်ႈပႃးဝႆႉၼႂ်းၶွမ်ႇပၼီႇႁူဝ်ၼႆႉၼႆႉ ထုၵ်ႇဢိုတ်းပိၵ်ႉၵႂႃႇၼႆၶႃႈၼႃႇ။ ပွင်ႇဝႃႈ ပႆႇပေႃးႁိုင်ၼႆၶႃႈၼေႃႈ၊ လိူၼ်ဢေႇပရႄႇ ပႆႇသဵင်ႈၶႃႈလူး မိူဝ်ႈလဵဝ် တိုၵ်ႉၺႃးၵႂႃႇၵူၺ်းၼႆၶႃႈၼႃႇ။ ယွၼ်ႉပိူဝ်ႈသင်တႄႉၵေႃႈ ဢမ်ႇပေႃးလႆႈႁူႉလွင်ႈသင်။ ၽၢႆႇၶွမ်ႇသျိၼ်ႇသိုၵ်းမၢၼ်ႈတႄႉၵေႃႈ ဢဝ်ၸိုဝ်ႈသဵင်ၶွမ်ႇပၼီႇဢၼ်ၼႆႉ သႂ်ႇဝႆႉၼႂ်း ပလႅၵ်ႉလိတ်ႉ ၼႆၶႃႈၼႃႇ၊ သဵၼ်ႈမၢႆလမ်ၼႆၶႃႈၼေႃႈ။ ပေႃးၸိူင်ႉၼၼ် ၽူႈႁဵတ်းၵၢၼ်ပၢႆးမၢၵ်ႈမီး ၼႂ်းမိူင်းတႆးပွတ်းႁွင်ႇႁဝ်းၶႃႈၵေႃႈ ထုၵ်ႇလီလႆႈၾၢင်ႉဢဝ်ၶႃႈၼႃႇ၊ ဢမ်ႇႁူႉလွင်ႈသင်ႁေၵေႃႈ ထုၵ်ႇၺႃးဢိုတ်းပိၵ်ႉၵႂႃႇ။ မိူင်းႁူမ်ႈတုမ်မျၢၼ်ႇမႃႇႁဝ်းၶႃႈၼႆႉၵေႃႈ ပေႃးမႃးတူၺ်းၸိူင်ႉၼႆၵေႃႈ လႆႈၶၢၼ်ၸႂ်ဝႆႉၼႆၶႃႈၼေႃႈ။ တူဝ်ၸဝ်ႈၵဝ်ႇ ၶတ်းၸႂ်ႁဵတ်းသၢင်ႈပၢႆးမၢၵ်ႈမီးတၢၼ်ႇလႂ်ၵေႃႈ ပေႃးၶဝ်ၶႂ်ႈႁုပ်ႈ ၶႂ်ႈမႃးယႃႉၵဝ်းလႄႈ ၶႂ်ႈႁဵတ်းႁၢႆႉၼႆၵေႃႈ ငၢႆႈငၢႆႈၵူၺ်းၼႆၶႃႈၼႃႇ။ ဢၼ်ၼႆႉၵေႃႈ ပဵၼ်ထႅင်ႈလွင်ႈတၢင်းဢၼ်ၼိုင်ႈ ဢၼ်တေမႃးမီးၽွၼ်းယွၼ်ႉတေႃႇႁဝ်းၶႃႈ ၼိူဝ်ၵူၼ်းမိူင်း ၸိူဝ်းၼႆႉၼႆၶႃႈၼႃႇ။ ၶၢဝ်ႇၼွၵ်ႈမိူင်း ဢၼ်လီသူၼ်ၸႂ်တႄႉၵေႃႈ တေလႆႈဝႃႈ ႁိူဝ်းသိုၵ်း ႁိူဝ်းၼမ်ႉၶႃႈၼႃႇ၊ တပ်ႉႁိူဝ်းၼမ်ႉဢမေႇရိၵၢၼ်ႇ ၽႅဝ်မႃးသၢမ်လမ်းၼႆၶႃႈ ၼႂ်းမိူင်းဝၼ်းဢွၵ်ႇတွၼ်ႈၵၢင် ဢၼ်ၸိုဝ်ႈသဵင်လိုဝ်းလင် ယၢမ်းတေႃႈလဵဝ်ၼႆၶႃႈၼေႃႈ။ ႁိူဝ်းသၢင်ႇၽေႃးတင်းသၢမ်လမ်းၼႆႉ ပဵၼ်ႁိူဝ်းသၢင်ႇၽေႃးဢၼ်တၢင်ႇႁိူဝ်းမိၼ်လႆႈၼႆၶႃႈၼႃႇ၊ ပဵၼ်ႁိူဝ်းသၢင်ႇၽေႃးၸႃႉယႂ်ႇလူင် ယဝ်ႉၵေႃႈ ၼိူဝ်ပိုၼ်ႉမၼ်းၼၼ်ႉ တေတၢင်ႇလႆႈႁိူဝ်းသၢင်ႇၽေႃးၼႆၶႃႈၼေႃႈ။ ၽႅဝ်မႃးသၢမ်လမ်းယဝ်ႉၼႆၶႃႈ။ မႃး တေလႆႈဝႃႈ ႁေႃႈယူႇႁိမ်းႁွမ်းမိူင်းဝၼ်းဢွၵ်ႇတွၼ်ႈၵၢင် ဢၼ်ၸမ်လီၼမ်ႉႁေႃးမုတ်ႉလႄႈ ဢၼ်ၸမ်မိူင်းဢီႇရၢၼ်ႇလႄႈ ၸမ်မိူင်းဢိတ်ႇသရေးလႄႈ ၸိူဝ်းၼႆႉဝႃႈၼႆၶႃႈ။ လွင်ႈတၢင်းမၼ်းတႄႉၵေႃႈ လႆႈႁၼ်ဝႃႈ ၸုမ်းၶဝ်ၼႆႉ ႁၢင်ႈႁႅၼ်း ဢဵၼ်ႁႅင်းသိုၵ်းဝႆႉၼၼ်ႉၶႃႈၼႃႇ။